ပေႃးဢမ်ႇၸႂ်ႈၼႆၼႆၵေႃႈ ဢမ်ႇၸၢင်ႈယူႇယဝ်ႉ။ ဢုပမႃႇမိူၼ်ၼင်ႇၼၼ်ယဝ်ႉဢႃႈ တၵႃႇႁဝ်းၶဝ်သူၵေႃႈဝႃႈ ဢၼ်ႁဝ်းမႃးပဵၼ်တီႈပဵၼ်ၵူၼ်း ပဵၼ်သတ်းပဵၼ်သၢင်ၼႆႉ ၵေႃႉၼႆႉ ႁႂ်ႈပေႃးမီးယွတ်ႈ မီးဝိပႃႇၵဝတ်ႉ မီးၵေႃႉ မီးၵူႈၵေႃႉ မီးတၢင်းသြႃႇၼႆႉ မီးၵူႈၵေႃႉ။ ဢၼ်ႁဝ်းမႃးလႆႈၶၼ်ႇထႃႇၼႆႉၼႆႉၵေႃႈ ၶၼ်ႇထႃႇတႅၼ်းၼႆႉ ၸင်ႇဝႃႈ ၼႆႉ သင်ႇသႃႇရၼႆႉ ပေႃးႁဝ်းတေဢဝ်ၶၼ်ႇထႃႇလူင်ၼႆႉ တႅၼ်းယူႇတိၵ်းတိၵ်း ပေႃးၼႆ ၵေႃႈႁၢမ်ႈတေလႆႈ။ ဢဝ်ငိုၼ်းတႅၼ်းၵေႃႈ ႁၢမ်ႈတေ၊ ဢဝ်ၶမ်းတႅၼ်းၵေႃႈ ႁၢမ်ႈတေ၊ ဢဝ်ဢီႈသင်တႅၼ်းၵေႃႈ ႁၢမ်ႈတေ။ တၢင်းဢၼ်ႁဝ်းၵူႈလႄႈ တၢင်းဢၼ်ႁဝ်းတႅၼ်းၼၼ်ႉ မၼ်းၼမ်ၵၼ်။ မိူၼ်ၼင်ႇဢၼ်ၸႃႉၼႆႉ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ ၵၢင်ဝၼ်းၼႃႇ ၵႃႇမဝတ်ႉၶႃႈ ၵိလေႇသႃႇဝတ်ႉၼၼ်ႉ သမ်ႉၵေႃႈ ၵူႈ ဝိပႃႇၵဝတ်ႉလူင်ၼၼ်ႉ သမ်ႉၵေႃႈတႅၼ်း တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ဢဝိၸ်ႉၸႃႇ သင်ႇၶႃႇရ ၶဝ်ၸိူဝ်းၼႆႉ ပဵၼ်တႃႇၵူႈၼီႈ။ ဝိၺိၺ်ႇ ၼၢမ်ႇရုပ်ႈ ၽလႃႇယတၼ ၽသ်သ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၽသ်သ ဝေႇတၼႃႇ ဝႃႈၼႆၵေႃႈ ၶဝ်ပႅတ်ႇပႃးၼႆႉ သမ်ႉပဵၼ်ဢၼ်တႅၼ်းၼီႈ။ တၢင်းဢၼ်ၵူႈလႄႈ တၢင်းဢၼ်တႅၼ်းၼၼ်ႉ တီႈလဵဝ် ဢၼ်မႃးတႅၼ်းၼီႈၼႆႉ ၶၼ်ႇထႃႇမီးဢၼ်ၼိုင်ႈၵူၺ်း၊ ၶၼ်ႇထႃႇႁႃႈပႃးၵူၺ်း၊ ရုပ်ႈၼၢမ်ႇသွင်ပႃးၵူၺ်း။ ၼီႈဢၼ်တႅၼ်းယူႇၵူႈၼၼ်ႉ သမ်ႉမီးယူႇၵူႈဝၼ်း ၵူႈဝၼ်း။ ဢၼ်ၼီႈဢၼ်ၵူႈၼၼ်ႉ ဢၼ်ယိၼ်းၼၼ်ႉ ၵမ်းတႃထုၵ်ႇႁေ ၵမ်းႁူထုၵ်ႇႁေ ၵမ်းၶူႈၼင်ထုၵ်ႇႁေ ၵမ်းလိၼ်ႉထုၵ်ႇႁေ ၵမ်းတူဝ်ထုၵ်ႇႁေ ၵမ်းၸႂ်ထုၵ်ႇႁေ ႁဵတ်းၼႆတိၵ်းတိၵ်း။ ၸင်ႇဝႃႈ ၼီႈသင်ႇသႃႇရၼႆႉ ပေႃးတေၶၢမ်ႇဢဝ်ၸိူဝ်းၼႆႉတႅၼ်း ဢဝ်ၶၼ်ႇထႃႇလူင်ၼႆႉတႅၼ်း ဢဝ်ၵႂႃႇ ဢမ်ႇပေလႆႈ ဢမ်ႇပေလႆႈ။ ဢၼ်ႁဝ်းမႃးလႆႈၶၼ်ႇထႃႇၼႆႉ မႃးတႅၼ်းၼီႈ။ လိူဝ်သေတႅၼ်းၼီႈၶၼ်ႇထႃႇလူင်ၼႆႉ ၵႃႈၼီႈလုၵ်ႈဝႃႈ ၼီႈမေးဝႃႈ ၼီႈၸဝ်ႈဝႃႈ ၼီႈၽူဝ်ဝႃႈ ၼီႈပီႈၼီႈၼွင်ႉဝႃႈ ၼီႈၸဝ်ႈၼီႈၶုၼ်ဝႃႈ ၸိူဝ်းၼႆႉ တႅၼ်း။ ၵူၼ်းဢိၵ်ႇၵေႃႉ ၵိူတ်ႇမႃးလႄႈ မႃးယူႇလၢႆၼႆႉ ၼီႈၵေႃႉ လႆႈတႅၼ်းၵူႈၵေႃႉ။ မႃးႁဵတ်းႁႆႈ မႃးႁဵတ်းၼႃး မႃးၵႃႉ မႃးၶၢႆ မႃးၸၢင်ႈ မႃးပွင် မႃးႁဵတ်းမႃးႁႃ ၼႂ်းလေႃးၵႃႉၼႆႉ တႃႇဢီႈသင်ဝႃႈ တႃႇတႅၼ်းၼီႈသင်ႇသႃႇရၼၼ်ႉ လွတ်ႈ။ ပေႃးတၢႆ ၽႂ်ဢမ်ႇပႃးၵႂႃႇႁႄႉၵေႃႈ ၽႂ်ဢမ်ႇဢဝ်ၵႂႃႇႁႄႉၵေႃႈ တၢႆႁႄႉဝႆႉၵႂႃႇ တၢႆႁႄႉဝႆႉၵႂႃႇ။ ဢၼ်မႃးၶူႈႁႆႈၶူႈၼႃးလူင်သမ်ႉပေႃး ဢွၵ်ႇႁူဝ်ပၢၵ်ႇႁူဝ်ၸေႃးမၼ်းၼႆၵေႃႈ ဢမ်ႇဢဝ်ၵႂႃႇ။ ဢၼ်မႃးၵႃႉမႃးၶၢႆ ငိုၼ်းၶမ်းသမ်ႉပေႃး ပေႃးသႂ်ႇတိုၵ်ႉသႂ်ႇသေႃး သႂ်ႇဢုမ်သႂ်ႇဢႅင်ႇႁႂ်ႈလႄႈၽင်ၼႆၵေႃႈ ဢမ်ႇပႃးၵႂႃႇ။ ဢၼ်မႃးၽႄႈၸိူဝ်ႉၽႄႈၶိူဝ်းသမ်ႉပေႃး ပဵၼ်မၢၼ်ႈပဵၼ်သူၼ် ပဵၼ်မုၵ်ႉပဵၼ်သုမ်းၼႆၵေႃႈ ဢမ်ႇပႃးၵႂႃႇ။ ၽႂ်ၵေႃႈဢမ်ႇပႃးၵႂႃႇ မႃးတႄႇမႃးတင်ႈမႃးႁဵတ်းႁႄႉ ဝႆႉႁႄႉၵႂႃႇတႄႉ။ တႄႇဝႃႈ ႁဝ်းမႃးတႅၼ်းၼီႈၼႆႉ မၼ်းမိူၼ်ၼင်ႇဢီႈသင်ဝႃႈ ဢမ်ႇႁၼ်တီႈပဵၼ်။ တႄႉၵႃႈႁဝ်းၶဝ်သူၵေႃႈ ႁႃမႃးတႅၼ်းၼီႈ ပေႃးတၼ်းၶီႈၵူႈၵၼ်ဝႃႈၼၼ်ၼႃႇ။ ၸူႇၸီႇသွင်တူဝ်ၽူဝ်မေး ပေႃးၵႂႃႇမိူဝ်းၺႃး ၵွင်ၶီႈဝူဝ်းယဝ်ႉဝႃႈ ၵွပ်ႈမိူဝ်းဢဝ်ၶီႈဝူဝ်းၼၼ်ႉ ဢွၼ်လွၼ်ႉ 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 ယူႇၽၢႆႇၵေႃႉ ယူႇၽၢႆႇတူဝ်တူဝ်ႁႂ်ႈလႆႈၵိၼ် ၶႆႈသႂ်ႇၼႂ်းမၼ်းႁႂ်ႈၵိၼ်။ ပေႃးမၼ်းယႂ်ႇတၢၼ်ႇတၢၼ်ႇ ပေႃးၼႆ ဢဝ်ၶဝ်ႈၶုတ်းလိၼ်ႁႂ်ႈလႄႈ ဢဝ်ၶဝ်ႈဢႃႈ ဝႆႉၼႂ်းလိၼ် ၼႂ်းပိုၼ်ႉလိၼ်ၼၼ်ႉၼႃႇ။ ၵွပ်ႈမိူဝ်းၶုတ်းႁဵတ်းပိုၼ်ႉလူင်ႁႂ်ႈလႄႈ ၽူဝ်ၵိင်ႇတၢင်ႇ မေးၵိင်ႇတၢင်ႇ ၵိင်ႇ ဢဝ်လိူၼ်မၼ်းဝႃႈ တႄႇဢဝ်တၢၼ်ႇပၢႆၵိင်ႇၵွႆႈ ၵိင်ႇ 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 သမ်ႉပေႃးတၢၼ်ႇ လုၵ်ႈမၢၵ်ႇဢူးၸဵမ် လုၵ်ႈမၢၵ်ႇတိၼ်း သီႇႁႃႈလုၵ်ႈ လုၵ်ႈလဵဝ်ဢမ်ႇၸႂ်ႈ။ ႁဵတ်းၼႆ ၵိင်ႇဝၼ်းၵိင်ႇၶိုၼ်းယဝ်ႉ ထိုင်တီႈဝႃႈ တေၵႄႇတေၵိူင်ႈ တေပဵၼ်တူႇၸီႇမႃးယဝ်ႉႁိုဝ်ၼႆ မိူၼ်ၼင်ႇၶၢဝ်းၼႆႉ ပိူၼ်ႈသမ်ႉၵႂႃႇမိူဝ်းၶုတ်းၵိၼ်ပႅတ်ႈ ယဝ်ႉယဝ်ႉႁႃႉၼႆ ယဝ်ႉ ပီတေမႃးၼၼ်ႉ သမ်ႉၶိုၼ်းၵႂႃႇႁႃထႅင်ႈ ၵွင်ၶီႈၵႂၢႆး ၶီႈဝူဝ်း သမ်ႉၵႂႃႇမိူဝ်းႁဵတ်းၼၼ်ႉထႅင်ႈ။ ၵိင်ႇဢဝ်ပီဢဝ်လိူၼ် ဢဝ်လိူၼ်မၼ်းဝႃႈ ဢဝ်ဝၼ်းဢဝ်လိူၼ်မၼ်းဝႃႈ ပေႃးတေၵႄႇတေၵိူင်ႈ လီပဵၼ်တူႇၸီႇယဝ်ႉ ပိူၼ်ႈသမ်ႉၵႂႃႇမိူဝ်းၶုတ်းၵိၼ်ပႅတ်ႈ။ ႁဵတ်းၼႆယူႇ ၵူႈပီ ၵူႈၽဝ ၵူႈၸၢတ်ႈ ၵၢၼ်တူႇၸီႇၼႆႉ ဢမ်ႇၸၢင်ႈယဝ်ႉႁႄႉပွၵ်ႈ။ တၼ်ႇတရႃႇၸီႇဝႃႇယေႇ တၼ်ႇတရႃႇၸီႇဝႃႇ ဝႃႈဢၼ်ဝႃႈ ဢၼ်ႁဝ်းမႃးႁဵတ်း မႃးတႅၼ်းၼႆႉ တၼ်ႇတရႃႇ တၼ်ႇၸူႇၸီႇယဝ်ႉ ဢမ်ႇႁၼ်တီႈယဝ်ႉႁႄႉပွၵ်ႈ ဢမ်ႇႁၼ်တီႈပေႃးႁႄႉပွၵ်ႈ ဢမ်ႇႁၼ်တီႈဝၢႆးႁႄႉပွၵ်ႈ ႁဵတ်းႁႂ်ႈလႆႈဢိမ်ႇၼႆ ဢမ်ႇမီးႁႄႉပွၵ်ႈ။ ဢေႃႈ ပူႇၼၼ်ႉ မၼ်းတၢႆၵႂႃႇယဝ်ႉဝႃႈ မၼ်းၵိၼ်ဢိမ်ႇယဝ်ႉလႄႈ မၼ်းတၢႆဝႃႈၼႆ ဝႃႈႁႄႉပွၵ်ႈ။ ဢၼ်ၼၼ်ႉၵေႃႈ မၼ်းပႆႇတၼ်းလႆႈၵိၼ်ဝႃႈ ဢၼ်ၼႆႉၵေႃႈ မၼ်းပႆႇတၼ်းလႆႈၵိၼ်ဝႃႈ ဝႃႈၼႆယွၼ်ႉဝႃႈ ဢၼ်ၼၼ်ႉၵေႃႈ ႁဵတ်းယဝ်ႉဝႃႈ ဢၼ်ၼႆႉၵေႃႈ ႁဵတ်းပႆႇယဝ်ႉဝႃႈ ၵႂႃႇပႆႇယဝ်ႉဝႃႈ ပႆပႆႇယဝ်ႉဝႃႈ ႁဵတ်းပႆႇယဝ်ႉဝႃႈ ၶုတ်းပႆႇယဝ်ႉဝႃႈ ၸွၼ်ႉပႆႇယဝ်ႉဝႃႈ ၽဵဝ်ႈပႆႇယဝ်ႉဝႃႈ ၽုၵ်ႇပႆႇယဝ်ႉဝႃႈ ႁဵတ်းၼႆလွၼ်ႉလွၼ်ႉ ယဝ်ႉႁေလႄႈ တၢႆၵႂႃႇၼႆ ၼႆႉၵေႃႈ ဢမ်ႇယဝ်ႉ ဢမ်ႇတူဝ်ႈ ဢမ်ႇယဝ်ႉ ဢမ်ႇတူဝ်ႈလႆႈၵေႃႈ တၢၼ်ႇတူဝ်ၸီႉ တၢႆၵႂႃႇႁေၵေႃႈ မိူဝ်းတႄႇထႅင်ႈၼႆ ယဝ်ႉႁႃႉ တီႈလႆႈမိူဝ်းယူႇလီၵိၼ်လီယူႇၼႆႉ ၸၢင်ႈ သမ်ႉလူဝ်ႇမိူဝ်းႁဵတ်း မိူဝ်းႁႃ မိူဝ်းၸၢင်ႈ မိူဝ်းပွင် မိူဝ်းၶိုင် ဢမ်ႇမီးၼႃးႁႃၼႃး ဢမ်ႇမီးႁႆႈႁဵတ်းႁႆႈ ႁႃႁႆႈ သင်ယႃႇလႂ် သင်ယႃႇၼၼ်ႉ မေႃသင်ႁဵတ်းၼၼ်ႉ ၸၢမ်းၼႂ်းလေႃးၵႃႉ ၸိူဝ်းၼႆႉ သမ်ႉပေႃးဢမ်ႇယဝ်ႉ ဝႃႈႁဵတ်းၵေႃႈ ဢီႈသင်ၼႆ ပေႃးၼႆ ၵူၼ်းတႅၼ်းၼီႈသင်ႇၶႃႇရႃႇ တေႃႇဝၼ်းမိူဝ်ႈၼႆႉ ဢၼမတၵ်ႉၵ တၼ်ႇတရႃႇ လူင်တၵႃႇႁဝ်းၶဝ် သူၵဝ်ႁႃးၼႆႉ တႅၼ်းမႃး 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 သမ်ႉပေႃးဢဝ်ၵမ်ႇၽႃႇမၼ်းဝႃႈ မိူၼ်ၼင်ႇ ႁေႃးဝႆႉ ဢီႈသင်ၼၼ်ႉ ၸီႇဝႃႇယေး ၵွင်လုၵ်ႈလူင်ၼၼ်ႉယဝ်ႉ။ ၶၼ်ႇထႃႇလူင်ႁဝ်းၼႆႉ မႃးဢဝ်ၸုၼ်ႉသႂ်ႇ ထၢၵ်ႈသႂ်ႇ ၸုၼ်ႉသႂ်ႇ ထၢၵ်ႈသႂ်ႇ ၼင်လိၼ်မိူင်းၵူၼ်း ၼႃၵွပ်ႈဢီႈသင် ၼႃၵွပ်ႈၶၼ်ႇထႃႇလူင်ႁဝ်း။ တၢႆႁႂ်ႈၵိူတ်ႇႁႂ်ႈ တၢႆႁႂ်ႈၵိူတ်ႇႁႂ်ႈ ၵိူတ်ႇႁႂ်ႈတၢႆႁႂ်ႈၼႆ ပေႃးတၢႆယဝ်ႉၵေႃႈ ပဵၼ်ၼင်လိၼ်မိူင်း သမ်ႉၶိုၼ်းၵိူတ်ႇထႅင်ႈ သမ်ႉၶိုၼ်းပဵၼ်ၼင်လိၼ် တၢႆႁႂ်ႈပဵၼ်ၼင်လိၼ်မိူင်းႁႂ်ႈၼႆ ၸင်ႇဝႃႈ ၶီႈၵေႃႈၶိုၼ်းၶီႈၼိူဝ်ၼင်လိၼ်မိူင်း ယူႇၵေႃႈၶိုၼ်း ၶီႈၼိူဝ်ပႃႇႁဵဝ်ႈ ၵိၼ်ၼိူဝ်ပႃႇႁဵဝ်ႈ ၼွၼ်းၼိူဝ်ပႃႇႁဵဝ်ႈ ၵိူတ်ႇၼိူဝ်ပႃႇႁဵဝ်ႈ ၶိုၼ်းတၢႆၼိူဝ်ပႃႇႁဵဝ်ႈ ဢဝ်ထၢၵ်ႈၵၼ်ယူႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် ၽဝလူင်ႁဝ်းၼႆႉ မၼ်းၼမ်ၵႃႈႁိုဝ်ၼိုင်ႈ ၶိင်းၵူၼ်းယိင်းၵေႃႉၼႆႉ ပထဝီႇၼင်လိၼ်မိူင်းၵူၼ်း လုၵ်ႉ 240,000 တၢင်းၼႃမၼ်း လုၵ်ႉ 240,000 ၼႆႉ ၵမ်းၼႆႉ ဢၼ်လွတ်ႈပႃႇႁဵဝ်ႈႁဝ်းၼႆႉ တႃႇတီႈပၢႆၸဵမ် ၸွမ်းမၼ်းၼႆႉ တၢင်းႁိုင်တၢင်းႁီး တၢင်းယႂ်ႇတၢင်းၵႂၢင်ႈ သင်ႇသႃႇရလူင်ႁဝ်းၼႆႉ ၸင်ႇဝႃႈ ဢၵျွင်းလုၵ်ႉၵႃႈလႂ်တႄႇ လုၵ်ႉၵႃႈလႂ်တင်ႈမႃးၼႆ တေႃႇတေႃႇမႃးၵူႈလႆႈ တေႃႇပေႃးထိုင်မႃးဝၼ်းမိူဝ်ႈၼႆႉ ႁဵတ်းသင် ၽႂ်မႃးၼႆၵေႃႈ မႃးတႅၼ်းၼီႈသင်ႇသႃႇရ ပီႈဢဝ်ႁႃႉၼႆ ၵေႃႉၼႆႉ ပီႈႁႄၵႂႃႇၼႆ မီးလႄႈ ၽြႃးရႁၢၼ်းၶႃႈ။ ၸင်ႇဝႃႈ ၽြႃးရႁၢၼ်းတႃႇၶဝ်ၸဝ်ႈၼႆႉ ပီႈႁႄၵႂႃႇယဝ်ႉ။ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇၶဝ်ၸဝ်ႈၸိူဝ်းၼႆႉ ပီႈဢဝ်ၼီႈသင်ႇသႃႇရ။ ၵွပ်ႈပိူဝ်ႈပီႈၼီႈသင်ႇသႃႇရယဝ်ႉ ပေႃးၼႆ ၸင်ႇလႆႈမိူဝ်းၸၢင်ႈ ၼိပ်ႉပၢၼ်ႇၶျၢမ်းသႃႇယဝ်ႉ။ ၸိူဝ်းဢၼ်တင်းၸိူဝ်းၵိူတ်ႇၵိူတ်ႇတၢႆတၢႆ ၵိူတ်ႇၵိူတ်ႇတၢႆတၢႆ ၵိူတ်ႇၵိူတ်ႇႁဵတ်းၼႆ ၸၢင်ႈယဝ်ႉၸၢင်ႈဝၢႆးၼႆ ပီႈ ၸင်ႇဝႃႈ ႁႂ်ႈပေႃးပီႈၼႆႉ တေလႆႈႁဵတ်းၼင်ႇႁိုဝ်ၼိုင်ႈ ပေႃးတၢင်းယူႇလၢႆယူႇလွင်ႈၸိူဝ်းၼႆႉ ဢမ်ႇၸၢင်ႈပီႈ ဢမ်ႇၸၢင်ႈပီႈသေပွၵ်ႈ။ ၸင်ႇဝႃႈ တွၼ်ႈတႃႇပုၼ်ႈၽွၼ်းတၵႃႇႁဝ်းၶဝ်သူၵဝ်ႁႃး ႁႂ်ႈပေႃးပီႈလႆႈၼီႈသင်ႇသႃႇရ တေဢဝ်ဢီႈသင်တႅၼ်း မိူၼ်ၼင်ႇဝႃႈၼႆႉ ပေႃးဢမ်ႇႁဵတ်းၵၢၼ်မၵ်ႉၵၢၼ်ၽူဝ်ႇၵၢၼ်ၼိပ်ႉပၢၼ်ႇ မီးဢၼ်တႅၼ်း မီးဢၼ်တႅၼ်းလႆႈ။ ၼီႈလုၵ်ႈၵေႃႈဢမ်ႇပီႈလႆႈ၊ ၼီႈမေးၵေႃႈဢမ်ႇပီႈလႆႈ၊ ၼီႈၽူဝ်ၵေႃႈဢမ်ႇပီႈလႆႈ၊ ၼီႈပီႈၼီႈၼွင်ႉၵေႃႈဢမ်ႇပီႈလႆႈ၊ ၼီႈၸဝ်ႈၼီႈၶုၼ်ၵေႃႈဢမ်ႇပီႈလႆႈ၊ ၼီႈၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၼႆႉၵေႃႈ ဢမ်ႇၸၢင်ႈႁႂ်ႈပီႈလႆႈ။ ၸင်ႇဝႃႈ ဢၼ်တိုၵ်းသူၼ်းၼႆႉလႄႈ ႁႂ်ႈႁဵတ်းၵၢၼ်လီ ၵၢၼ်မျၢတ်ႈ ၵၢၼ်မၵ်ႉ ၵၢၼ်ၽူဝ်ႇ ၵၢၼ်ဝိပသၼႃႇၼႆႉ မၼ်းပဵၼ်ၵၢၼ်တႅၼ်းၼီႈသင်ႇသရႃႇ။ ပေႃးပဵၼ်ၼီႈသင်ႇသရႃႇၼႆ ၸင်ႇတေၵႂႃႇလႆႈၼိပ်ႉပၢၼ်ႇ၊ ပေႃးဢမ်ႇပဵၼ်ၼီႈသင်ႇသရႃႇၼႆ ၵႂႃႇလႆႈၼိပ်ႉပၢၼ်ႇ။ ၼီႈသင်ႇသရႃႇၼႆႉ ဢဝ်ယင်းၵေႃႈဢမ်ႇပဵၼ်။ သုတ်းတီႈဝႃႈ ဢဝ်ၶၼ်ႇထႃႇလူင်ႁဝ်းၼႆႉတႅၼ်းၼေႃႈ၊ တေႃႇတင်းဝႃႈ ပႆႇပဵၼ်လႆႈဝႃႈ။ ၼႆႉၼႆႉ ၽြႃးပဵၼ်ၸဝ်ႈၵေႃႈ ဢုပမႃႇပျႃးဝႆႉ မၢတ်ႈတၢၼ်ႇဝႃႈ ၸူဝ်ႈယၢမ်းၽွင်းလႅမ်ႉၵိူဝ်ဢွၼ်ႇ ယဵင်ႈၵမ်းၼၼ်ႉၵူၺ်း၊ ၸူဝ်ႈဢရသႃႇၵိူဝ်ပႆႇႁၢႆၼိူဝ်ပၢႆလိၼ်ႉႁဝ်းၼၼ်ႉၵူၺ်း၊ တမႅတ်ႉတပူဝ်ႇ ဢၼ်ဝႃႈၼၼ်ႉ မၼ်းမီးၶၼၢတ်ႈၵူၺ်း။ မိူဝ်ႈမၼ်းၵူး မိူဝ်ႈမၼ်းၵူး၊ မိူဝ်ႈဢၼ်တြႃးတူၵ်း မိူဝ်ႈဢၼ်တြႃးလႆႈ မိူဝ်ႈဢၼ်ၵိၸ်ႉၸႃႉႁဝ်းယဝ်ႉတူဝ်ႈ ဢၼ်ဝႃႈၼၼ်ႉ မီးၶၼၢတ်ႈၵူၺ်း ယၢမ်းၽွင်းတၢင်းထိုင်မၼ်း ဢမ်ႇႁိုင်သင်ၵႃႈ။ ပေႃးမၼ်းၵူးမိူဝ်ႈၸိူင်ႉၼင်ႇၼၼ်ၼၼ်ႉ မီးၸူဝ်ႈတၢၼ်ႇဢရသႃႇ ၵိူဝ်တၢၼ်ႇၼိူဝ်ပၢႆလိၼ်ႉႁဝ်းလႄႈ ပႆႇတၼ်းႁၢႆၼၼ်ႉၵူၺ်း မၼ်းယဝ်ႉဢႃႈ။ မိူဝ်ႈဢႃးထုၵ်ႇမၼ်းၼႆႉတႄႉ ပဵၼ်ယၢမ်းၽွင်းတႅၼ်းမၼ်းယဝ်ႉ။ ၸင်ႇဝႃႈ ဢၼ်တေတႅၼ်းၼီႈသင်ႇသရႃႇသေၼႆႉ လိူဝ်ႁႄႉၵၢၼ်လီၵၢၼ်မျၢတ်ႈ ၵၢၼ်ဝိပသၼႃႇၼႆႉ မီးသင်ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၸင်ႇမႃးတႅတ်ႈတူဝ်ႈၼူဝ်းသေႃးသူၵဝ်ႁႃး၊ ၸင်ႇမႃးဝႆႉပၼ်လွင်ႈၵျၢင်ႉတၢင်းၵမ်ႁင်းသူၵဝ်ႁႃး သတိပထၢၼ်ႇသီႇပႃး ၵႃႇယႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တႃႇၵၢၼ်တႅၼ်းၼီႈ၊ ဝေႇတၼႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တႃႇၵၢၼ်တႅၼ်းၼီႈ၊ စိတ်ႉတႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တႃႇၵၢၼ်တႅၼ်းၼီႈ၊ ထမ်ႇမႃႇၼုပသၼႃႇသတိပထၢၼ်ႇ ၼႆႉၵေႃႈပဵၼ်တႃႇၵၢၼ်တႅၼ်းၼီႈသင်ႇသရႃႇ။ ၵႃႇယႃႇၼုပသၼႃႇသတိပထၢၼ်ႇ ဢၼ်ၼၼ်ႉ ဢီႈသင်ဝႃႈ ၵႃႇယဢၼ်ၼၼ်ႉ တူၺ်းတီႈတူဝ်ႁဝ်း တူၺ်းတီႈတူဝ် တူဝ်လူင်ႁဝ်းၼႆႉ ၵမ်းၶူတ်းႁႄ ၵမ်းယဵတ်ႇႁႄ ၵမ်းၼွၼ်းႁႄ ၵမ်းလုၵ်ႉႁႄ ၵမ်းၼင်ႈႁႄ ၵမ်းၵႂႃႇႁႄ ၵမ်းပႆႁႄ ၵမ်းၽႅပ်ႉႁႄ ၵမ်းမိုၼ်းႁႄ ၵမ်းဢႃႈႁႄ ၵမ်းတုၵ်ႉႁႄ ႁဵတ်းၼႆယူႇတိၵ်းတိၵ်း ႁူႉၸွမ်း ႁူႉၸွမ်းလွင်ႈတူဝ်ၶၼ်ႇထႃႇ တူင်ႉၼိုင်တၢင်းလူင်ၼၼ်ႉ တူဝ်ႁဝ်းတူင်ႉၼိုင်တၢင်းလူင် ၵႂႃႇႁႂ်ႈႁူႉ ပႆႁႂ်ႈႁူႉ ၶူတ်းႁႂ်ႈႁူႉ ယဵတ်ႇႁႂ်ႈႁူႉ ၵိၼ်ႁႂ်ႈႁူႉ ၼွၼ်းႁႂ်ႈႁူႉ မိုၼ်းတႃႁႂ်ႈႁူႉ ၽႅပ်းတႃႁႂ်ႈႁူႉ လၢတ်ႈၵႂၢမ်းႁႂ်ႈႁူႉ ႁူႉၸွမ်းလူႇလွင်ႈတူဝ်တူင်ႉၼိုင်တၢင်းလူင်ၼၼ်ႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ စိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢၼ်ဝႃႈၼၼ်ႉ ၸႂ်ႁူ ၸႂ်တႃ ၸႂ်ၶူႈၼင် ၸႂ်လိၼ်ႉ ၸႂ်ၸၢတ်ႈ ၸႂ်သဵၼ်ႈတႃး ၸႂ်ႁူႉလူမ်းၶဝ်ႈ ၸႂ်ႁူႉလူမ်းဢွၵ်ႇ ၸိူဝ်းၼႆႉ ၸႂ်ၶႂ်ႈၵႂႃႇ ၸႂ်ၶႂ်ႈပႆ ၸႂ်ၶႂ်ႈၵိၼ် ၸႂ်ၶႂ်ႈၼွၼ်း ၸႂ်ၶႂ်ႈတူင်ႉ ၸႂ်ၶႂ်ႈၼိုင် ၸႂ်ၶႂ်ႈၶူတ်း ၸႂ်ၶႂ်ႈယဵတ်ႇ ၸႂ်ၶႂ်ႈလၢတ်ႈ ၸႂ်ၶႂ်ႈၸႃ ၸႂ်ၶႂ်ႈႁႆႈ ၸႂ်ၶႂ်ႈၶူဝ် ၸႃႉၵႂႃႇၸႂ်တင်းလူင် ပေႃးမႃးၼႃႇ။ ဢေႃႈ ၼႆႉၸႂ်ၶႂ်ႈၼွၼ်း မၢတ်ႈပဵၼ်လူႉ။ ဢေႃႈ ၼႆႉၸႂ်ၶႂ်ႈၵိၼ် မၢတ်ႈပဵၼ်လူႉ။ ၼႆႉၸႂ်ၶႂ်ႈလူႇၸရိၵ်ႈ မၢတ်ႈပဵၼ်လူႉ။ ၼႆႉၸႂ်ၶႂ်ႈဢူမ်ပူႇ မၢတ်ႈပဵၼ်လူႉ။ ၼႆႉၸႂ်ၶႂ်ႈၶူတ်း မၢတ်ႈပဵၼ်လူႉ။ ၼႆႉၸႂ်ၶႂ်ႈယဵတ်ႇ မၢတ်ႈပဵၼ်လူႉ။ ၸႂ်ၼၼ်ႉ ၸၢတ်ႈထၢၼ်ႈမႃးဢွၼ်တၢင်း တူဝ်ၼၼ်ႉၸင်ႇပဵၼ်ဝႆႉ။ ပေႃးၸႂ်ၼၼ်ႉ ပေႃးဝႃႈၼႆ တူဝ်ၼၼ်ႉပဵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁူႉၸွမ်းၸႂ်လႄႈ မၢတ်ႈပဵၼ်လူႉ ပေႃးၼႆ ႁွင်ႉဝႃႈ စိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ဝေႇတၼႃႇၼၼ်ႉ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶဝေႇတၼႃႇ သေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ။ သုၶဝေႇတၼႃႇ ဢၼ်ဝႃႈၼၼ်ႉ လႄႈသင် ဢုပမႃႇမၼ်း ပေႃးၼင် မၼ်းၸဵပ်းမႃး ၶိုၼ်ႈမႃး ၵႅၼ်ႇမႃး ၼဵတ်းမႃး ၼႃမႃး မႆႈမႃး ၵတ်းမႃး ၸိူဝ်းၼႆႉ ပဵၼ်တုၵ်ႉၶဝေႇတၼႃႇ။ ၼႂ်းၵႃႈတုၵ်ႉၶဝေႇတၼႃႇၼႆႉ မၼ်းႁၢႆၵႂႃႇလႄႈသင် မၼ်းလူႉၵႂႃႇလႄႈသင် သုၶဝေႇတၼႃႇၼၼ်ႉ သမႃးတၢင်ႇ ဢုပမႃႇမၼ်း ပေႃးမၼ်းၸဵပ်း ပေႃးႁဝ်းမႃးတီႈၸဵပ်းၼၼ်ႉ ၸဵပ်းၼၼ်ႉႁၢႆၵႂႃႇ ပေႃးၼႆ ဢၼ်ၸဵပ်းၼၼ်ႉမႃးတၢင်ႇ ဢၼ်ၸဵပ်းၼၼ်ႉပဵၼ်သုၶဝေႇတၼႃႇ ၸဵပ်းဢၼ်ႁၢႆၵႂႃႇၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ဢုပမႃႇမၼ်း မႆႈ မႆႈၼၼ်ႉပဵၼ်တုၵ်ႉၶဝေႇတၼႃႇ ပေႃးမႃး ယူႇလႄႈသင် ဢမ်ႇၼၼ်လႄႈ ဢဝ်ဝီးဢွၼ်ႇဝီးပၼ်လႄႈသင် ဢမ်ႇၼၼ်လႄႈ လူမ်းၵတ်းဢွၼ်ႇမႃးထွင်ႇလႄႈသင် ပေႃးဝႃႈ ဝီးဢွၼ်ႇဝီးပၼ်လႄႈ မၼ်းၵတ်းမႃး လူမ်းဢွၼ်ႇမႃးထွင်ႇပၼ်လႄႈ မၼ်းၵတ်းမႃး ပေႃးၼႆ တုၵ်ႉၶဝေႇတၼႃႇၼၼ်ႉ ၶၢႆႉပႅတ်ႈႁေ ၶျုပ်ႉပႅတ်ႈႁေယဝ်ႉ။ သုၶဝေႇတၼႃႇ ၵတ်းယဵၼ်လီၼၼ်ႉ မႃးတၢၼ်ႇ ၶူမ်းဝႃႈၼႆ ၶူမ်းၼၼ်ႉ ပေႃးဝႃႈမၼ်းၶူမ်းမႃး ပေႃးႁဝ်းမၢၼ်ႇ ၶူမ်းၼၼ်ႉပဵၼ်တုၵ်ႉၶဝေႇတၼႃႇ။ ပေႃးမၢၼ်ႇ ပေႃးၼႆ ၶူမ်းၼၼ်ႉႁၢႆၵႂႃႇ ဢၼ်ၶူမ်းၼၼ်ႉမႃးတၢၼ်ႇ ၶူမ်းၼၼ်ႉပဵၼ်တုၵ်ႉၶဝေႇတၼႃႇ ဢၼ်ၶူမ်းၼၼ်ႉပဵၼ်သုၶဝေႇတၼႃႇ။ ၸိူဝ်းၼႆႉ ပုတ်ႈၵၼ်ပေႃႉ ၸင်ႇဝႃႈ တုၵ်ႉၶ သုၶ။ ယဝ်ႉ ပေႃးတႃႁဝ်းႁၼ် ႁူႁဝ်းငိၼ်း ၶူႈၼင်ႁဝ်းၼူမ် လိၼ်ႉႁဝ်းၵိၼ် ဢၼ်ၼႆႉ ႁွင်ႉဝႃႈ ဢုပဵၵ်ႉၶဝေႇတၼႃႇ။ ပေႃးတီႈတူဝ်ႁဝ်းတင်းလူင် တီႈၸႂ်ႁဝ်းတင်းလူင် ႁွင်ႉဝႃႈ သုၶ တုၵ်ႉၶဝေႇတၼႃႇ။ ပေႃးဝႃႈ ႁူ တႃ ၶူႈၼင် လိၼ်ႉ ၼႂ်းၵႃႈသီႇတီႈၼႆႉ ႁွင်ႉဝႃႈ ဢုပဵၵ်ႉၶဝေႇတၼႃႇ။ တႃႁဝ်းႁၼ်လႄႈသင် ႁူႁဝ်းငိၼ်းလႄႈသင် ၶူႈၼင်ႁဝ်းၼူမ်လႄႈသင် လိၼ်ႉႁဝ်းၼၼ်ႉ ၵိၼ်ဢရထႃႇလႄႈသင် ၸိူဝ်းၼၼ်ႉ တေလႆႈႁူႉၸၵ်းဝႃႈ မၼ်းပဵၼ်ဢုပဵၵ်ႉၶဝေႇတၼႃႇ။ ပေႃးမၼ်းပေႃႇတီႈတူဝ်လႄႈသင် ပေႃႇတီႈၸႂ်လႄႈသင် တေလႆႈႁူႉၸၵ်းဝႃႈ မၼ်းပဵၼ်သုၶဝေႇတၼႃႇ တုၵ်ႉၶဝေႇတၼႃႇ။ ပေႃးမၼ်းပေႃႇတီႈၸႂ် သေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ။ သေႃးမၼတ်ႉတဝေႇတၼႃႇၼၼ်ႉ ၸႂ်ႁူမ် ၸႂ်သုမ်း ၸႂ်ပျေႃႇ ၸႂ်သိူဝ်း။ ၵမ်းၼိုင်ႈၵူၺ်းႁိုဝ် ၸႂ်ၶီၼၼ်ႉ သမ်ႉပေႃးမႃးပေႃႇ၊ ၸႂ်လမ်ၼၼ်ႉ ပေႃးမႃးပေႃႇ၊ တေႃးသၼၼ်ႉ ပေႃးမႃးပေႃႇ၊ ၶႆႈသၼၼ်ႉ ပေႃးမႃးပေႃႇ၊ ၸႂ်ၶၢၼ်ႉၼၼ်ႉ ပေႃးမႃးပေႃႇ။ ၼႆႉ သေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ ပုတ်ႈပႆႇၸၼ်ႉၵၼ်။ သေႃးမၼတ်ႉတဢၼ်ၼၼ်ႉ ၸႂ်ၵတ်း ၸႂ်ယဵၼ် ၸႂ်ၶျၢမ်းသႃႇ ၸႂ်ပျေႃႇ ၸႂ်သိူဝ်း ၸႂ်ယုမ်ႉ ၸႂ်ယၢႆႈ။ တေႃးမၼတ်ႉတဢၼ်ၼၼ်ႉ ၸႂ်လမ် တေႃးသ ၶႆႈၸႃႉ ၶႆႈႁႆႈ ၶီၶီငဝ်ငဝ် ၼၼ်ႉပဵၼ် သေႃးမၼတ်ႉတဝေႇတၼႃႇ။ ပေႃးၸူးၸွမ်းၸိူင်ႉၼႆၼႆႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႃႇ။ ပေႃးၸိူဝ်းၼႆႉတင်းမူတ်း ပေႃးၼႆ လႆႈႁၼ်မၼ်းပဵၼ်ႁေ လူႉႁေ ပဵၼ်ႁေ လူႉႁေ ပုတ်ႈပႆႇၸၼ်ႉၵၼ်ယူႇ။ ဢၼ်လႂ်ၵေႃႈ မႃးမီးဝႆႉသေ ၼႆႉၼႆႉၵူၺ်း။ ပေႃးမၼ်းပဵၼ်မႃးႁေ မၼ်းတေလူႉဢႃႈ၊ ပေႃးမၼ်းပဵၼ်မႃးႁေ မၼ်းတေလူႉဢႃႈၼႆ။ မိူဝ်ႈမၼ်းပဵၼ်ၼၼ်ႉ ႁဝ်းႁူႉ၊ မိူဝ်ႈမၼ်းလူႉၼၼ်ႉ တေလႆႈႁၼ်ၸွမ်း။ ယႃႇပေႁႂ်ႈႁၼ်ဢၼ်ပဵၼ်လၢႆလၢႆၵူၺ်း၊ မိူဝ်ႈလူႉၼၼ်ႉၵေႃႈ တေလႆႈႁၼ်။ ႁၼ်မိူဝ်ႈလူႉသေယဝ်ႉ ၵမ်းမိူဝ်ႈမၼ်းမီးၼၼ်ႉၵေႃႈ ႁႂ်ႈပေႃးႁၼ်။ ဢုပမႃႇမၼ်း တၵႃႇႁဝ်းၶဝ် ဢၼ်ငိၼ်းမႃးမိူဝ်ႈဝႃး ႁၼ်မႃးမိူဝ်ႈဝႃး ၼူမ်မႃးမိူဝ်ႈဝႃး ၵိၼ်မႃးမိူဝ်ႈဝႃးၼၼ်ႉ ပဵၼ်ႁေ လူႉႁေ ဢမ်ႇမီးယဝ်ႉၼႆ။